ၸဝ်ႉၼႂ်ဝၼ်းၼိုင်ႈ ၸၢႆးၶမ်းၸႂ်လမ်တီႈဢူၺ်းၵေႃႉမၼ်း ၶဝ်ႈမႃးတီႈၼႂ်းႁိူၼ်း မႃးၸူးပေႃႈၶဝ်။ ပေႃႈၶဝ်ၸင်ႇလႆႈႁၼ်သီၼႃႈလုၵ်ႈၸၢႆးဢွၼ်ႇ မၼ်းဢမ်ႇပေႃးလီလႄႈ ပေႃႈၶဝ်ၸင်ႇဝႃႈ ၸႂ်ယဵၼ်ယဵၼ်ၼႄႈလုၵ်ႈ။ ဝၢႆးသေၸၢႆးၶမ်းၸႂ်ယဵၼ်လူင်းယဝ်ႉၼၼ်ႉ ပေႃႈၶဝ်ၸင်ႇဢဝ်လဵၵ်းမႆၼႃႉပၼ်ၸၢႆးၶမ်းၸွၵ်းၼိုင်ႈသေလၢတ်ႈဝႃႈ သင်ဝႃႈလုၵ်ႈၸၢႆးၸႂ်လမ်ၽႂ်သေၵေႃႉၵေႃႉၼိုင်ႈ ဢမ်ႇၼၼ် ၸင်းၽႂ်သေၵေႃႉၼိုင်ႈ ႁႂ်ႈဢဝ်လဵၵ်းမႆၼႃႉ ၼႂ်းထူင်ၼႆႉ ၸႂ်လမ်ၼိုင်ႈပွၵ်ႈၵေႃႈ တွၵ်ႇၼိုင်ႈလႅမ်ႈတႃႉ တွၵ်ႇဝႆႉတီႈလင်ႁိူၼ်းႁဝ်းၼႆႉလႄႈၼႃႈ။ တင်ႈတႄႇဝၼ်းၼၼ်ႉမႃး ၸၢႆးၶမ်းၵေႃႈ ၸင်ႇလႆႈဢဝ်လဵၵ်းမႆၼႃႉ တွၵ်ႇတီႈႁူဝ်ႉလင်ႁိူၼ်းၶဝ်ၼၼ်ႉ ၸႂ်လမ်ၼိုင်ႈပွၵ်ႈၵေႃႈ တွၵ်ႇၼိုင်ႈလႅမ်ႈၼၼ်ႉယဝ်ႉ။ ဝၼ်းဢွၼ်တၢင်းသုတ်းတႄႉ တွၵ်ႇလႆႈမွၵ်ႈ 50 တူဝ်ၼႆႉ ဝၼ်းထီႉသွင်မႃး တွၵ်ႇလႆႈမွၵ်ႈ 49 တူဝ်ၼႆႉယဝ်ႉ။ ႁဵတ်းၸိူင်ႉၼၼ်ၼၼ်ႉသေ ပူၼ်ႉၵႂႃႇမွၵ်ႈပၢတ်ႈၼိုင်ႈ ၸၢႆးၶမ်းၸင်ႇလႆႈႁူႉပွင်ႇၸႂ်ဝႃႈ ဢၼ်လႆႈတွၵ်ႇလဵၵ်းမႆၼႃႉၼႆႉ ယင်းႁိူဝ်ႉလိူဝ်သေ ဢၼ်မီးၸႂ်လမ်တေႃးသႃႉၼၼ်ႉယူႇယဝ်ႉ။ ႁိုင်မႃးမွၵ်ႈလိူၼ်ၼိုင်ႈၼႆႉ ၸၢႆးၶမ်းၵေႃႈဢမ်ႇလႆႈတွၵ်ႇလဵၵ်းမႆၼႃႉထႅင်ႈ ယွၼ်ႉပိူဝ်ႈဝႃႈ ၸၢႆးၶမ်းဢမ်ႇၸႂ်လမ်ယဝ်ႉ။ ဝၢႆးလင်သေၸၢႆးၶမ်းႁႄႉႁၢမ်ႈလႆႈတေႃးသႃႉမေႃးႁႃႉယဝ်ႉ ၸႂ်ၸၢႆးၶမ်းၵေႃႈယဵၼ်။ ၸၢႆးၶမ်းၸင်ႇလႆႈၵႂႃႇလၢတ်ႈတေႃႇပေႃႈၶဝ် သေဝႃႈ ပေႃႈ မိူဝ်ႈလဵဝ်လုၵ်ႈၸႂ်ယဵၼ်လူင်းယဝ်ႉ မိူဝ်ႈလဵဝ် လုၵ်ႈဢမ်ႇၸႂ်ပိတ်းၸႂ်ပွတ်းမိူၼ်မိူဝ်ႈၵွၼ်ႇယဝ်ႉ ဝႃႈၸိူင်ႉၼင်ႇၼၼ်။ ပေႃႈၶဝ်ၸင်ႇယုမ်ႉသေတွပ်ႇဝႃႈ ဢိူဝ်ႈ လီယဝ်ႉၼႃႇလုၵ်ႈ။ ပေႃႈၶဝ်ၸင်ႇလႆႈဝႃႈၼၼ်သေ လုၵ်ႈပေႃႈႁဝ်းတေလႆႈႁဵတ်းၼႄပေႃႈႁဝ်း ႁႂ်ႈပေႃႈႁဝ်းလႆႈႁၼ်ဢိူဝ်ႈလုၵ်ႈ။ သင်ၸိူဝ်ႉဝႃႈလုၵ်ႈလူတ်းယွမ်းတေႃးသႃႉလႆႈၼိုင်ႈပွၵ်ႈၵေႃႈ ႁႂ်ႈထွၼ်လဵၵ်းမႆၼႃႉၼႆႉၼိုင်ႈလႅမ်ႈၼႃႈ ၼိုင်ႈပွၵ်ႈၼိုင်ႈလႅမ်ႈ ဝႃႈၼႆ တီႈလုၵ်ႈၸၢႆးမၼ်း။ ႁဵတ်းၼၼ်သေ ဝၼ်းယဝ်ႉဝၼ်းၼိုင်ႈ ပူၼ်ႉၵႂႃႇႁိုင် လႆႈမွၵ်ႈလိူၼ်ၼိုင်ႈၼႆႉ ၸၢႆးၶမ်းၸင်ႇလႆႈထွၼ်လဵၵ်းမႆၼႃႉ သမ်ႉပေႃးမူတ်းသဵင်ႈၵႂႃႇတီႈႁူဝ်ၼၼ်ႉယဝ်ႉ။ ၸၢႆးၶမ်းၸင်ႇလၢတ်ႈဝႃႈ ယေး လီၸႂ်တႄႉယဝ်ႉ ဝၼ်းမိူဝ်ႈၼႆႉ လုၵ်ႈထွၼ်လႆႈမူတ်းယဝ်ႉၶႃႈပေႃႈ ဝႃႈၼႆ။ ဝၢႆးသေၼၼ်ႉ ပေႃႈၶဝ်ၸင်ႇလႆႈၸုင်ဢဝ်မိုဝ်းၸၢႆးၶမ်းသေ ၵႂႃႇတီႈႁူဝ်လင်ႁိူၼ်းၶဝ်ၼၼ်ႉ ယဝ်ႉၵေႃႈလၢတ်ႈလုၵ်ႈမၼ်းဝႃႈ ႁဵတ်းလီယဝ်ႉလုၵ်ႈပေႃႈဢိူၺ်း၊ လုၵ်ႈတူၺ်းလူး တူၺ်းၵႂႃႇၵႆတီႈႁူဝ်ၼၼ်ႉလူး၊ သင်ဝႃႈမၼ်းမိူၼ်ၵဝ်ႇႁႃႉႁူဝ်ၼၼ်ႉ။ ၸၢႆးၶမ်းၸင်ႇတွပ်ႇဝႃႈ ဢမ်ႇမိူၼ်ၶႃႈပေႃႈ၊ ႁူးမၼ်းပေႃးလၢႆးၵႂႃႇသဵင်ႈ ဝႃႈၼႆ။ ဢိူဝ်ႈ ၸႂ်ႈယဝ်ႉဝႃႈလုၵ်ႈဢိူၺ်း လုၵ်ႈၼႆႉၼႃႇ တွင်းဝႆႉလႄႈၼႃႈလုၵ်ႈ၊ ဢမ်ႇဝႃႈမိူဝ်ႈလႂ်ၵေႃႈယဝ်ႉ လုၵ်ႈတေႁဵတ်းသင်သေ ဢမ်ႇဝႃႈ သင်ဝႃႈလုၵ်ႈၸႂ်ႉတေႃးသႃႉသေႁဵတ်းၼႆ မၼ်းတေၵိူတ်ႇၶိုၼ်ႈပဵၼ်ႁွႆးမိူၼ်ၼင်ႇ ႁူးလဵၵ်းမႆၼႃႉၼႆႉယဝ်ႉ။ တႅၵ်ႈၼိူင်းလႆႈမိူၼ်ၼင်ႇဝႃႈ ဢဝ်မိတ်ႈလႅမ်ၶူမ်းၵႂႃႇပၵ်းၸူၵ်ႉတီႈႁူဝ်ၸႂ်ပိူၼ်ႈဢိူဝ်ႈ။ တေဢမ်ႇမီးဝၼ်းမိူၼ်ၵဝ်ႇလႆႈ။ ထိုင်တီႈဝႃႈႁဝ်းယွၼ်းၶႂၢင်ႉတီႈၶဝ်သေတႃႉၵေႃႈ ၶဝ်ဢမ်ႇမီးဝၼ်းတေလိုမ်းလႆႈ သင်ဝႃႈမၼ်းလႆႈမီးႁွႆးယဝ်ႉၼႆၸိုင်။ ၸိူင်ႉႁိုဝ်ၵေႃႈၸိူင်ႉၼၼ်ယဝ်ႉလုၵ်ႈ။ ဢူၺ်းၵေႃႉၼၼ်ႉ တႅၵ်ႈၼိူင်းလႆႈမိူၼ်ၼင်ႇ သႅင်လီဢၼ်မီးယူႇၼႂ်းဢူင်မိုဝ်းႁဝ်းၼၼ်ႉယဝ်ႉ။ ဢၼ်ႁဵတ်းႁႂ်ႈႁဝ်းမီးတၢင်းသိူဝ်းၵေႃႈပဵၼ်ဢူၺ်းၵေႃႉ၊ ဢၼ်ႁဵတ်းႁႂ်ႈႁဝ်းလႆႈယုမ်ႉလႆႈၶူဝ်ၵေႃႈပဵၼ်ဢူၺ်းၵေႃႉ၊ ဢၼ်ၸွႆႈလုမ်းလႃးလႄႈ ၸွႆႈပၼ်ႁႅင်းၸႂ်မိူဝ်ႈၽွင်းႁဝ်းတုၵ်ႉၼၼ်ႉၵေႃႈပဵၼ်ဢူၺ်းၵေႃႉ။ ႁူမ်ႈတုၵ်ႉႁူမ်ႈသိူဝ်းၵႂႃႇတၢင်းၼႃႈၼၼ်ႉၵေႃႈ ပဵၼ်ဢူၺ်းၵေႃႉၼၼ်ႉယဝ်ႉလုၵ်ႈ။ ယွၼ်ႉပိူဝ်ႈၸိူင်ႉၼၼ် သတိမိူဝ်ႈၽွင်းႁဝ်း ဢမ်ႇဝႃႈႁဝ်းတေလၢတ်ႈႁိုဝ် ႁဝ်းတေႁဵတ်းၼႆၵေႃႈ သတိၼႃႈ။ ယုမ်ႇယမ်ဝႃႈ သဵင်ပွတ်းဢွၼ်ႇၼႆႉ တေမီးၽွၼ်းလီပုၼ်ႈတႃႇဢူၺ်းၵေႃႉႁဝ်းၶဝ်။ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်သေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ် မႂ်ႇသုင်ၶႃႈ။